မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ဝၢႆးလင် US ပိုၼ်ၽၢဝ်ႇ လွင်ႈၶွတ်ႇၽွတ်ႈ Scam Center Strike Force ဢွၵ်ႇမႃးၼၼ်ႉ DKBA ၵေႃႈတိုၼ်ႇသၼ်ႇ BGF ၵေႃႈလွမ်ယၢၼ်သေ ၼႅတ်ႈၽဵဝ်ႈၼႅတ်ႈၶၢႆႉ ႁူင်းၵၢၼ်ၸႃႇၽႅၼ်ႇ ၸိူဝ်းမီးၼႂ်းၼႃႈတီႈၶဝ်။ ၽၢႆႇသိုၵ်းမၢၼ်ႈၵေႃႈ မၢင်ႉယူႇမိူၼ်ၼၼ်။ တေႃႈၼင်ႇ KNU ယင်းၶဝ်ႈယိုတ်းပၢင်သဝ်းၸႃႇၽႅၼ်ႇ မႅၼ်းလႅတ်ႉပၢၼ်ႇ ဢၼ် DKBA ၵုမ်းၵမ်ၼၼ်ႉသေ ၺွပ်းဢဝ်ၵူၼ်းမိူင်းၶႄႇ 656 ၵေႃႉ၊ ၵူၼ်းမိူင်းလၢဝ်း 13 ၵေႃႉ၊ ၵူၼ်းမိူင်းဝႅတ်ႉၼၢမ်း 26 ၵေႃႉ ဢူၼ်းမွပ်ႈပၼ်ၸဝ်ႈၼႃႈတီႈထႆးၶဝ်ၵႂႃႇ မိူဝ်ႈဝၼ်းထီႉ 25 ပူၼ်ႉမႃးၼၼ်ႉၵွၼ်ႇ။ ၽိူဝ်ႇထိုင်ဝၼ်းထီႉ 26 လႄႈ 27 တပ်ႉသိုၵ်းမၢၼ်ႈၵေႃႈ ၸႂ်ႉၶိူင်ႈမိၼ်ပွႆႇမၢၵ်ႇတႅၵ်ႇသႂ်ႇ ၸွမ်းႁိမ်းႁွမ်းပၢင်သဝ်း ၸႃႇၽႅၼ်ႇ မႅၼ်းလႅတ်ႉပၢၼ်ႇၼၼ်ႉ ဝႃႈၼႆလႄႈ ငဝ်းလၢႆးယုင်ႈယၢင်ႈ သၢၼ်ၶတ်းလူင်ဝႆႉ ထၢၼ်ႈပေႃးဢမ်ႇၸၢင်ႈႁူႉၸၵ်းဝႃႈ ၽႂ်မၢင်ႇၵိူဝ်းလႆႈၽွၼ်းပၢင်ႈဢီႈသင်လႄႈ ႁဵတ်းလၢႆးသင်ၼႆၵွၼ်ႇယဝ်ႉ။ ၼႂ်းဝူင်ႈလဵဝ်ၵူၺ်းၼင်ႇၵဝ်ႇ ၼႂ်းမိူင်းတႆးၵွၼ်ႈၵၢင် တီႈတၢင်းမိူင်းၼွင်ၵေႃႈ ဝၼ်းထီႉ 24 တီႈၼွင်တဝ်း၊ ဝၼ်းထီႉ 25 တီႈၵွင်းႁႆး၊ ဝၼ်းထီႉ 26 တီႈဝၢၼ်ႈၵျွင်း တပ်ႉသိုၵ်းမၢၼ်ႈၶဝ်ႈၽဵဝ်ႈပၢင်သဝ်းၸႃႇၽႅၼ်ႇလႄႈ ၺွပ်းလႆႈၵူၼ်းမိူင်းၶႄႇ 26 ၵေႃႉ၊ ၵူၼ်းမိူင်းမၢၼ်ႈပႅတ်ႇၵေႃႉ ပႃးၸဵမ်ၵွင်ႈႁႃႈလဝ်း ဝႃႈၼႆယဝ်ႉ။ ပိူင်ပဵၼ်ၸိူဝ်းၼႆႉ ပိူင်ၼႄဝႃႈ လွင်ႈၸႃႇၽႅၼ်ႇၼႆႉ ပေႃႉယွၼ်ႈထိုင်တပ်ႉသိုၵ်းမၢၼ်ႈဢမ်ႇၵႃး တုမ်ႉတိူဝ်ႉပႃးလွၵ်းၸုၵ်း ၸုမ်းၸၢဝ်းၶိူဝ်းမႅၵ်ႇၵွင်ႈလုၵ်ႉၽိုၼ်ႉၶဝ် ႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉယဝ်ႉ။ ဢၼ်ၼႆႉပဵၼ်ၽွၼ်းယွၼ်ႈလုၵ်ႉတီႈ US လႄႈမိူင်းၶႄႇ လိၵ်ႈႁူလိၵ်ႈတႃတေႃႇၵၼ်ၼၼ်ႉ ၵိူတ်ႇပဵၼ်မႃးၼႆၵေႃႈ ၸၢင်ႈဝႃႈလႆႈယူႇ။ ၸူဝ်ႈၸႃႉလၢႆပႃႈလၢႆၽၢႆႇ သုၵ်ႉယုင်ႈၸွမ်းလွင်ႈၸႃႇၽႅၼ်ႇယူႇၼႆႉ ထၢၼ်ၽွင်းလူင်ၽၢႆႇႁူမ်ႇလူမ်ႈၼႂ်းမိူင်း US ပူင်ဢွၵ်ႇမႃးထႅင်ႈ ၶေႃႈႁိပ်ႇႁွမ်းၼိူဝ်ၵူၼ်းၶဝ်ႈသွၼ်ႈမိူင်းၶဝ် ဢၼ်ပႃးလွင်ႈတေတုမ်ႉယွၼ်ႈတေႃႇၵူၼ်းမိူင်းမၢၼ်ႈ မွၵ်ႈ 4000 တေလႆႈဢွၵ်ႇမိူဝ်းၶိုၼ်းၼၼ်ႉယူႇယဝ်ႉ။ တၢမ်တူဝ်ၶုၼ်ၽွင်းလူင် ၶရိတ်ႉသတီႇၼူမ်း လၢတ်ႈဝႃႈ မိူင်းမၢၼ်ႈၼႆႉ လႆႈႁၼ်ၼိမ်မၼ်ႈၵတ်းယဵၼ်မႃး ထၢင်ႇၸႅင်ႈတႄႉယဝ်ႉ။ ဢဝ်ၸဵမ်လွင်ႈယုၵ်ႉလိူၵ်ႈငဝ်းလၢႆးလွင်ႈၶိုၵ်ႉၶၵ်ႉ လွင်ႈၶပ်းၶိုင်ဝႆႉ တႃႇၸတ်းပဵၼ်ပၢင်လိူၵ်ႈတင်ႈ ဢၼ်လွတ်ႈလႅဝ်းသေတဵင်ႈထမ်းၼၼ်ႉလႄႈ လွင်ႈဢွင်ႇမၢၼ်ၼိူဝ်ၶေႃႈတူၵ်းလူင်းၵိုတ်းတိုၵ်းလႄႈ ၸိူဝ်းၼႆႉယဝ်ႉ။ လိူဝ်ၼႆႉ လွင်ႈၶိုပ်ႈၼႃႈ လွၵ်းပိူင်ၽွင်းငမ်းပိုၼ်ႉတီႈ ဢၼ်တေႁဵတ်းႁႂ်ႈၵၢၼ်ႁပ်ႉပွင်ၵူၼ်းမိူင်း လီတွၼ်းမႃးလႄႈ ဢၼ်တေၵမ်ႉယွင်ႁႂ်ႈထုၵ်ႇမေႃႁႃလီၵၼ်လႄႈၼႆၵေႃႈ ၶဝ်ႈပႃးယဝ်ႉ ဝႃႈၼႆလူး။ ၵႂၢမ်းလၢတ်ႈမၼ်းၼၢင်းၼႆႉ ပၢႆႈပိူင်ႁိူင်ႈႁၢင်ႇၵၼ်တင်း ဢၼ်ၵူၼ်းမိူင်းလႆႈႁူပ်ႉႁူႉၵုၺ်းႁၼ်ယူႇၼႆႉလႄႈ ယူႇတီႈၽူႈတႅၼ်းၽွင်း မိူင်း US ၶဝ်တင်းသွင်ယၢင်ႇ ဢွၼ်ထတ်းသၢင် ယိုၼ်ႈယွၼ်းႁႂ်ႈၼပ်ႉသၢင်ႈၶိုၼ်းဝႆႉယူႇ။ ၵူၺ်းၵႃႈ ၼႂ်းဝၼ်းထီႉ 28 တၢမ်တူဝ်ၸွမ်ၸိုင်ႈထရမ်ႉ ပၢႆတႅမ်ႈဢွၵ်ႇမႃးဝႃႈ ပိူဝ်ႈတႃႇပူၵ်းလုၵ်ႉလႆႈၶိုၼ်း လွၵ်းပိူင်ဢမေႇရိၵၢၼ်ႇ တဵမ်တဵမ်ထူၼ်ႈထူၼ်ႈၼႆႉ တေၵိုတ်းယိုတ်းပႅတ်ႈ လွင်ႈလုၵ်ႉတီႈၸိုင်ႈမိူင်းထူၼ်ႈသၢမ်တင်းသဵင်ႈ ၶၢႆႉယၢႆႉၶဝ်ႈမႃးၼၼ်ႉဢိူဝ်ႈ ဝႃႈၼႆလႄႈ တိုၵ်ႉတီႈ တိုၵ်ႉပဵၼ်ၵႂၢမ်းလွၵ်ႇၵူၺ်းၵေႃႈ ႁဵတ်းႁႂ်ႈၵူၼ်းလၢႆလၢႆမိူင်း ယုပ်ႈၽၢၼ်ႇသၢၼ်ႁူဝ်ၵၼ်ၵႂႃႇမူတ်း။ ဝၢႆးလင် ၶုၼ်ၽွင်းလူင် ၶရိတ်ႉသတီႇၼူမ်း ပူင်ၵႂၢမ်းယဝ်ႉဢမ်ႇႁိုင် ၸဝ်ႈၼႃႈတီႈၽၢႆႇႁူမ်ႇလူမ်ႈသွင်ၵေႃႉ ထုၵ်ႇပိုတ်းယိုဝ်းၶႃႈၸႂ်လႄႈ ယိင်ႈၶႅၼ်းထၢင်ႇႁၢင်ႈႁိပ်ႇႁွမ်တိူဝ်းမႃးလိူဝ်ယဝ်ႉ။ လႆႈႁၼ်သိုဝ်ႇၶၢဝ်ႇ CNN တႅမ်ႈဢွၵ်ႇမႃးဝႃႈ ဝႂ်ယူႇသဝ်းတေႃႇၸူဝ်ႈ ၵရိၼ်းၶၢတ်ႉ ဢၼ်လူင်းပၼ်ဝႆႉတႃႇၵူၼ်းမိူင်း 19 မိူင်းၼၼ်ႉ တေၵူတ်ႇထတ်းၶိုၼ်းယဝ်ႉ ဝႃႈၼႆယိုင်။ ၼႂ်းၼၼ်ႉ ၵူၼ်းမိူင်းမိူင်းမၢၼ်ႈၵေႃႈ ၶဝ်ႈပႃးၵူႈလၢႆသႅၼ်းယဝ်ႉ။ ပႅၵ်ႉသမ်ႉဝႃႈ ၸၢင်ႈမီးလၢႆးၵႄႈမၼ်းယူႇၽွင်ႈၵေႃႈ ဢေႇႁိုဝ်ၼမ် ႁူႉတေၺႃးဢဝ်လိူင်ႈယူႇလႄႈ လႆႈဝႃႈပဵၼ်ငဝ်းလၢႆးႁၢႆႉၸႃႉ တႃႇၵူၼ်းမိူင်း ၸိူဝ်းယူႇၽၢႆႇၶတ်းၶၢၼ်ႉၼၼ်ႉယူႇယဝ်ႉ။ လွင်ႈၼႆႉ ၽၢႆႇတပ်ႉသိုၵ်းမၢၼ်ႈတႄႉ ဢဝ်ပဵၼ်တိုဝ်ႉတၢင်းလီလူင်ဢၼ်ၼိုင်ႈသေ ၸႂ်ႉတိုဝ်းထူပ်းမိုဝ်းၵမ်းလဵဝ်ယဝ်ႉ။ ႁူမ်ၸူမ်းႁပ်ႉတွၼ်ႈၽၢဝ်ႇၶၢဝ်ႇဝႃႈ ဢမေႇရိၵၢၼ်ႇ ယင်းႁၼ်လီၵမ်ႉထႅမ်တေႃႇပၢင်လိူၵ်ႈတင်ႈ ဢၼ်ၶဝ်ၶိုင်ႁဵတ်းယူႇၼႆယဝ်ႉ။ လိူဝ်ၼၼ်ႉ ဢၢင်ႈၸိုဝ်ႈဝႃႈ ပိူဝ်ႈတႃႇပၼ်သဵင်တီႈပၢင်လိူၵ်ႈတင်ႈၼႆသေ ပွႆႇလွတ်ႈပၼ်ၵူၼ်းၸိူဝ်းၶဝ် တီႉၺွပ်းလူၺ်ႈမတ်ႉတႃ 505 ၵႃႉလႄႈ ပွႆႇလွတ်ႈပၼ်ၵူၼ်းၸိူဝ်းၶဝ် မၢပ်ႇမႂ်ၸွမ်းတြႃးဝႆႉၼၼ်ႉယဝ်ႉ ၶိုၼ်းႁဵတ်းလီတေႃႇၵူၼ်းမိူင်းၶိုၼ်း။ သမ်ႉပၢႆပိုၼ်ၽၢဝ်ႇဝႃႈ ႁပ်ႉတွၼ်ႈၵူၼ်းၸိူဝ်းပူၼ်ႉပႅၼ်လိူင်ႈၽိတ်း 505 ၵႃႉသေ ပၢႆႈဢွၵ်ႇမိူင်းၵႂႃႇၼၼ်ႉ ႁႂ်ႈလႆႈၶဝ်ႈမႃးၶိုၼ်းၼႆထႅင်ႈလႄႈ ႁူမ်ႈဝႃႈပဵၼ်ၸိူင်းၽၢမ်းတႃလူင်ၵေႃႈယႃႇ ပုၼ်ႈတႃႇၸိုင်ႈမိူင်းၸိူဝ်းပႂ်ႉၵမ်ႉယၼ်တေႃႇၸုမ်းသိုၵ်းမၢၼ်ႈယိုတ်းမိူင်းတႄႉ ပဵၼ်လွင်ႈလီဢဝ်ၼႃႈဢဝ်တႃၸွမ်းဝႆႉယဝ်ႉ။ ပဵၼ်ၽွၼ်းတင်းၸုမ်းသိုၵ်းသေ တေလႆႈႁပ်ႉႁၼ်ဝႃႈ ၸုမ်းၶတ်းၶၢၼ်ႉ ၸိူင်ႉၼင်ႇ NUG CRPH ၶဝ်တႄႉ တူၵ်းသုမ်းပႅတ်ႈတီႈၵၢၼ်ၶဝ်ႈႁႃၸူး လူင်ပွင်ၸိုင်ႈဢမေႇရိၵၢၼ်ႇၼၼ်ႉၼႆယဝ်ႉ။ ဢမ်ႇၼၼ် တေလႆႈဝႃႈ ယုၵ်ႉယၢၵ်ႈလိူင်ႈမိူင်းမၢၼ်ႈၼႆႉ တၢမ်ၼင်ႇလူင်ပွင်ၸိုင်ႈၶႄႇ ၶႂ်ႈႁဵတ်းၶႂ်ႈပဵၼ်ၼၼ်ႉ US ထိုမ်ႈပွႆႇၵွင်ႁူဝ်ပၼ်ယဝ်ႉႁိုဝ်ၼႆ လႆႈၶႆႈၸႂ်မႃးယဝ်ႉ။ မိူဝ်ႈမိူဝ်ႈလဵဝ်ၵၼ်သေ လိူင်ႈၵၢၼ်မိူင်းၵုတ်ႈမိူင်းမိတ်ႈၵေႃႈ လင်လိုဝ်းယွၼ်ႈသၼ်ႇလူင်းမႃး။ ပလွင်လႄႈ PDF လၢႆလၢႆၸုမ်း ဢၼ်ယၢမ်ႈႁဵတ်းႁႂ်ႈၵူၼ်းမိူင်း ယုမ်ႇယမ်ႁၼ်လီဝႃႈ ၶဝ်ပဵၼ်ဢူၺ်းလီ ႁူမ်ႈတိုၵ်းႁူမ်ႈတၢႆ တႃႇၵၢၼ်လုၵ်ႉၽိုၼ်ႉၶၢဝ်းႁွင်ႇမိူင်းမၢၼ်ႈ Myanmar Spring တင်းလုမ်ႈၼၼ်ႉၵေႃႈ တႅၵ်ႇၸၢတ်ႈၽတ်ႉၽၢင်ၵၼ် ထိုင်ထၢၼ်ႈဢမ်ႇလီၶႂ်ႈငိၼ်းၶႂ်ႈႁၼ်။ ၼႂ်းႁွင်ႈၵၢၼ်ၽၢႆႇၵႅတ်ႇၶႄၶွင် NUG ၵေႃႈ ဢမ်ႇၸၢင်ႈဢွၵ်ႇသဵင်လႆႈ။ ယွၼ်ႉၵူၼ်းၵုမ်းသိုၵ်းၶဝ် ဢၼ်ၵႂႃႇႁူမ်ႈၵၢၼ်သိုၵ်းၸွမ်းလၢႆလၢႆၸုမ်းသေ ၵုမ်းၵမ်ဝႆႉမိူင်းၵုတ်ႈၼၼ်ႉ ဢၢင်ႈၶိုင်ယွမ်းတူဝ်ၸွမ်းၸုမ်းပလွင်ၼႆလႄႈ ထိုင်တီႈလႆႈဢဝ်လိူင်ႈၵွၼ်ႇ ဝႃႈၼႆယဝ်ႉ။ ယွၼ်ႉၽႆးတၢင်းၼႂ်းၶဝ်သေ ၸုမ်းပလွင်ၵေႃႈ ဢမ်ႇၸၢင်ႈဢွၵ်ႇသဵင်၊ NUG ၵေႃႈ လႆႈၵမ်ပၢၵ်ႇဝႆႉ။ ပေႃးဝႃႈၼႆမႃး ယိင်ႈၶႅၼ်းႁဵတ်းႁႂ်ႈၵူၼ်းၼမ်ႁၼ်ထိုင်ဝႃႈ ၽႅၼ်ၵၢၼ်မိူင်းၶႄႇ တဵၵ်းၸႂ်ႉၵိုတ်းတိုၵ်းၼၼ်ႉ တိူဝ်ႉယမ်ထိုင်တီႈၼႃႇၼႆယဝ်ႉ။ ပိူင်ပဵၼ်ၸိူဝ်းဝႃႈမႃးၼႆႉ ပေႃးၶိုၼ်းႁုပ်ႈလၢတ်ႈတီႈယေႃႈမၼ်းၸိုင် ယွၼ်ႉပိူဝ်ႈၸုမ်းၶတ်းၶၢၼ်ႉလုၵ်ႉၽိုၼ်ႉၼႆႉ ဢမ်ႇမီးဝႆႉၶေႃႈတူၵ်းလူင်းၵၢၼ်မိူင်းၵၼ်တႄႉတေႃႈ၊ ပဵၼ်ႁိုဝ်ၵေႃႈ လူဝ်ႇလႆႈတိုၵ်းၵဵၼ်ပႅတ်ႈ ၽူႈၶဵၼ်ၽုင်ႇဢွၼ်တၢင်း ဝၢႆးမႃးၸင်ႇၵွႆႈဢုပ်ႇၵၼ် ဝႃႈၼႆ ႁဵတ်းၼႆမႃးၵွႆးလႄႈ မိူဝ်ႈလဵဝ်မႃး ၸင်ႇထိုင်တီႈ လႆႈမၢပ်ႇၼႄၵၼ်ဝႃႈ ႁၵ်းလင်တေႃႇၸုမ်းဢူၺ်းလီ ႁၵ်းလင်တေႃႇၵၢၼ်လုၵ်ႉၽိုၼ်ႉ ဝႃႈၼႆသေ ထၢၼ်ႈပေႃးဢမ်ႇၸၢင်ႈတၵ်ႉသဵင်ၶၢၼ်ပၢၵ်ႇလႆႈၼၼ်ႉယဝ်ႉ။ ၶႂ်ႈယွၼ်းဝႃႈၼင်ႇၼႆဢေႃႈ။